မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝၼ်းတႄႉ ပီႈၼွင်ႉႁဝ်းၶဝ် တေလႆႈယိၼ်းထွမ်ႇ ဢွင်ႈတီႈတေၸတ်းႁဵတ်းပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈတႆး ဢမ်ႇပႆႇတူၵ်းလူင်းၵၼ်လႆႈ ၸဵမ်ၸိူဝ်းၼႆႉၶႃႈဢေႃႈ။ တီႈပၢင်ပွႆးလိူၼ် 12 ပၢင်ပွႆးပွႆႇႁူင်းၾႆးမိၼ် တီႈတူၼ်ႈတီးၼၼ်ႉ ပီၼႆႉၸတ်းႁဵတ်းပႃး ပၢင်ၶႅင်ႇတၢင်းၵၢၼ် ၾိင်ႈငႄႈၾိင်ႈထုင်းၸၢဝ်းၶိူဝ်း ပဵၼ်ပွၵ်ႈၵမ်းႁႅၵ်ႈ။ တီႈပၢင်ၶႄႇတၢင်းၵၢၼ်ၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆးပၢင်လူင် ဢၼ်တၢင်တူဝ် ၵေႃလိၵ်ႈလၢႆးလႄႈၾိင်ႈငႄႈတႆးတူၼ်ႈတီး လႆႈၵႂႃႇသူးရၢင်းဝၼ်းထီႉ 1 ၼႆၶႃႈဢေႃႈ။ ယဉ်ကျေးမှုမှ ဦးဖိုးကျော်ထွန်း ကိုးကန့်စာပေနဲ့ ယဉ်ကျေးမှု လွင်ႈၵၢၼ်ၼၼ်ႉ မၼ်းမီး ၸွင်ႇႁဝ်း လွင်ႈလၢႆးပၼ်ဢမၢတ်ႈ မၼ်းမီးဝႆႉၼေႃႈ၊ လၢႆးပၼ်မၢႆဢမၢတ်ႈ မီးဝႆႉၼေႃႈ။ မိူၼ်ဝႃႈ လၢႆးပၼ်မၢႆဢမၢတ်ႈၼႆႉၵေႃႈ မိူၼ်ဝႃႈ လွင်ႈၽဵင်ႇပဵင်း လွင်ႈတၢင်းၵႃႈၽဵင်ႇၵၼ်ႁိုဝ် ၼေႃႈ၊ လွင်ႈတၢင်းၵႃႈၽဵင်ႇၵၼ်ႁိုဝ် သမ်ႉ မိူၼ်ဝႃႈ တိၼ် မိုဝ်း ႁူဝ်ၶဝ်ႇ ၼႆၵႂႃႇၼေႃႈ။ ၸိူင်ႉၼၼ် သမ်ႉၽဵင်ႇၵၼ်ႁိုဝ် သမ်ႉ မိူၼ်ဝႃႈ တူဝ်ၶိင်း တူဝ်ၶိင်း လွင်ႈတူင်ႉၼိုင်တူဝ်ၶိင်း ၸိူင်ႉၼႆၵေႃႈမီး၊ သမ်ႉလွင်ႈၼိုင်ႈ ၸၢဝ်းၶိူဝ်း လွင်ႈၶူဝ်းၼုင်ႈ ၼိူဝ်ၼႆႉၵေႃႈ ႁဝ်းပၼ် သမ်ႉၼပ်ႉယမ်ၼိူဝ် ၵေႃႈၼပ်ႉယမ်ၼိူဝ်တၢင်းၵႃႈ ၶိင်ႇၵႃႈၼၼ်ႉၵႂႃႇၼေႃႈ။ ယၢမ်းၵႃႈၼၼ်ႉၵႂႃႇ ယၢမ်းၵႃႈ သင်ၵေႃႈ ၵႃႈလိူဝ်ၵႂႃႇႁိုဝ် ယွမ်းႁိုဝ် မိူၼ်ႁဝ်းမၵ်းမၼ်ႈဝႆႉ 8 မိၼိတ်ႉတေႃႇ 15 မိၼိတ်ႉၼႆႉ သင်ၵေႃႈ လိူဝ်ၵႂႃႇႁိုဝ် ယွမ်းဝႆႉႁိုဝ် ၼိူဝ်ၼႆႉၵေႃႈ ႁဝ်းပၼ်မႃးႁေ။ ပၢင်ၶႅင်ႇတၢင်းၵႃႈ ၾိင်ႈငႄႈၾိင်ႈထုင်းၸၢဝ်းၶိူဝ်း ပွၵ်ႈၵမ်းႁႅၵ်ႈၼႆႉ ၸတ်းႁဵတ်းဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ။ ၸၢဝ်းၶိူဝ်းတႆး ပဢူဝ်း ဢၢင်းသႃး ထၼု လႄႈ ၵူဝ်းၵၢင်ႉ မႃးၶဝ်ႈၶႅင်ႇမီး 20 ၸုမ်းပၢႆ။ ၼႂ်း 20 ၸုမ်းပၢႆၼၼ်ႉ ဢွၼ်တၢင်းသုတ်း လိူၵ်ႈဢဝ်ပႅတ်ႇၸုမ်း၊ ၼႂ်းပႅတ်ႇၸုမ်းၼၼ်ႉ ၶတ်းလိူၵ်ႈဢဝ်ထႅင်ႈသီႇၸုမ်း၊ ၼႂ်းသီႇၸုမ်းၼၼ်ႉ ၶတ်းလိူၵ်ႈသေ ပၼ်သူးရၢင်းဝၼ်း 1 တေႃႇ 3။ သီႇၸုမ်းဢၼ်ၶႅင်ႇၵၼ်ၵမ်းလိုၼ်းသုတ်းတႄႉ ၸုမ်းတႆးသွင်ၸုမ်း ၵေႃလိၵ်ႈလၢႆးလႄႈၾိင်ႈငႄႈတႆးပၢင်လူင် ၸုမ်းပရႁိတလွႆလူင်တူၼ်ႈတီး ၸုမ်းပဢူဝ်းလႄႈ ၸုမ်းၵူဝ်းၵၢင်ႉၼႆၶႃႈဢေႃႈ။ မိူၼ်ၼင်ႇဝႃႈ ႁဝ်းဝႃႈ ႁဝ်းၸႂ်ႉႁဵတ်းပၢင်ပွႆးၼႆႉ ၸႂ်ႉႁဵတ်းပၢင်ပွႆးၼႆႉ မၼ်းၸႂ်ႈၵေႃလိၵ်ႈလၢႆးဢၼ်လဵဝ် ၸႂ်ႉႁဵတ်းၼႃႇ၊ ၵေႃလိၵ်ႈလၢႆးတႆးဢၼ်လဵဝ် ၸႂ်ႉႁဵတ်းၼႆၵွၼ်ႇၼေႃႈ။ ၵေႃလိၵ်ႈလၢႆး မိူၼ်ၼင်ႇဝႃႈ ထၼုၶဝ် ပဢူဝ်းၶဝ် မိူၼ်ၼင်ႇ ၵူႈဢၼ်ၵေႃႈပႃးမႃး။ ပေႃးၼႆ ႁဝ်းတေပဵၼ်ၶိုၼ်ႈမႃးၼႆႉ ႁဝ်းလႆႈၸမ် တေလႆႈ လွင်ႈႁူမ်ႈသၢင်ႈ ႁူမ်ႈႁဵတ်းၵၢၼ်ၼေႃႈ၊ ႁူမ်ႈႁဵတ်းၵၢၼ်ၼႆႉ မၼ်းတေပဵၼ်မႃး၊ ပေႃးပဵၼ်မႃး ႁူမ်ႈႁဵတ်းၵၢၼ်ၼၼ်ႉ ၸင်ႇၵေႃႉတေႃႇၵေႃႉၼႆႉ ႁဝ်းၸမ်ၸႂ်မႃး။ ႁဝ်းဝႃႈ ၾိင်ႈထုင်းၽႂ်ၾိင်ႈထုင်းမၼ်း ၸၢဝ်းၶိူဝ်းဢၼ်တေႃႇၸၢဝ်းၶိူဝ်းဢၼ် ပေႃးၼပ်ႉယမ်ၵၼ်ၼႆတႄႉ ႁဝ်းဝႃႈ ၾိင်ႈထုင်းၼႆႉ တေဢမ်ႇႁၢႆ။ တီႈပၢင်ၶႅင်ႇတၢင်းၵႃႈၼၼ်ႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆးပၢင်လူင် လႆႈထီႉၼိုင်ႈ၊ ၸုမ်းပရႁိတလွႆလူင် ဝဵင်းတူၼ်ႈတီး လႆႈထီႉသွင်၊ ၵေႃလိၵ်ႈလၢႆးလႄႈၾိင်ႈငႄႈပဢူဝ်းတူၼ်ႈတီး လႆႈထီႉသၢမ်သေ ဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ သမ်ႉတွၼ်ႈသူးရၢင်းဝၼ်း၊ သူးထီႉၼိုင်ႈ တွၼ်ႈငိုၼ်း 20 သႅၼ်၊ သူးထီႉသွင် တွၼ်ႈငိုၼ်း 10 သႅၼ်၊ သူးထီႉသၢမ် တွၼ်ႈငိုၼ်း 5 သႅၼ်။ ၾၢႆႇထတ်းပၼ်မၢတ်ႈတႄႉ ပဵၼ်ၸၢဝ်းၶိူဝ်းတႆး ပဢူဝ်း ဢၢင်းသႃး ထၼု ၵူဝ်းၵၢင်ႉ လႄႈ မၢၼ်ႈ ၼိုင်ႈၸၢဝ်းၶိူဝ်းလႂ် ၼိုင်ႈၵေႃႉ ဝႃႈၼႆၶႃႈဢေႃႈ။ တၢင်းၵႃႈၼႆႉတႄႉ ႁဝ်းလိူၵ်ႈဝႆႉဝႃႈ ပွႆးလိူၼ် 12 လႄႈ ဢဵၼ်ႁႅင်းၽွမ်ႉႁူမ်ႈၸၢဝ်းၶိူဝ်း ၵူၼ်းၵႃႈမၼ်းယိင်း 16 ၵေႃႉ။ ၸုမ်းႁႆႇၵွင်မွင်းႁဝ်းသမ်ႉ မီးၸၢႆးၼုမ်ႇၸၢႆးၶဝ်ႁႃႈၵေႃႉ။ တင်းသဵင်ႈၼႆႉ တေႁူမ်ႈတုမ်ၵၼ်မီး 21 ၵေႃႉ။ တင်းၶၢဝ်းယၢမ်းတင်း လႆႈၽိုၵ်းၼႆႉ တေမီးၵႂႃႇ 18 ဝၼ်း ၸိူင်ႉၼႆဢႃႈ။ ပၢင်ပွႆးလိူၼ် 12 ပွႆးပွႆႇႁူင်းၾႆးမိၼ် တီႈတူၼ်ႈတီးၼႆႉ ယူႇတီႈၸုမ်းလူင်ပွင်ၸိုင်ႈမိူင်းတႆး ဢဝ်ပုၼ်ႈၽွၼ်းလွင်ႈႁူမ်ႇလူမ်ႈ လွင်ႈၸတ်းၵၢၼ်ၸိူဝ်းၼႆႉသေ ဢွၼ်ၸတ်းႁဵတ်း တင်ႈတႄႇဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ၼႆၶႃႈဢေႃႈ။ တီႇမူဝ်ႇၶရႅတ်ႉတိၵ်ႉပႃႇတီႇၸၢဝ်းၶိူဝ်းတႆး SNDP ပႃႇတီႇသိူဝ်ၽိူၵ်ႇ ၸတ်းႁဵတ်းပၢင်ၵုမ်ၸုမ်းပွင်ၵၢၼ်ငဝ်ႈငုၼ်း တီႈလႃႈသဵဝ်ႈ မိူဝ်ႈဝၼ်းထီႉ 28 လႄႈ 29 လိူၼ်ဢွၵ်ႇထူဝ်ႇပႃႇ တႃႇၶၢဝ်းတၢင်း 2 ဝၼ်း။ တီႈပၢင်ၵုမ်ၼၼ်ႉ ဢုပ်ႇဢူဝ်းပႃး လွင်ႈပႃႇတီႇတႆးသွင်ဢၼ် ပႃႇတီႇသိူဝ်ၽိူၵ်ႇ SNDP လႄႈ ပႃႇတီႇႁူဝ်သိူဝ် SNLD။ တီႈပၢင်ၵုမ်ၼၼ်ႉ မီးၶေႃႈတႅပ်းတတ်းဝႃႈ တႃႇတေပဵၼ်ၽွၼ်းလီၸိူဝ်ႉၸၢတ်ႈၼႆသေ ၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈ တႃႇပႃႇတီႇပဵၼ်ဢၼ်လဵဝ်ၼၼ်ႉ ယူႇတီႈပႃႇတီႇသိူဝ်ၽိူၵ်ႇတႄႉႁပ်ႉယူႇ။ ၵူၺ်းၵႃႈ ပေႃးပႃႇတီႇႁူဝ်သိူဝ် ဢမ်ႇႁပ်ႉၶၢမ်ႇလႆႈ ဢမ်ႇၼၼ် ဢဝ်ၶၢဝ်းယၢမ်းႁိုင်ၼၢၼ်းၼႃႇသေ ဢမ်ႇတွပ်ႇၶိုၼ်း ဢမ်ႇၼၼ် ဢမ်ႇတုမ်ႉတွပ်ႇပၼ်သင်မႃးၼႆၸိုင် တွၼ်ႈပၢင်လိူၵ်ႈတင်ႈ 2020 ၼႆႉ ႁႂ်ႈၽႄမႅင်ႇတီႈၶဵတ်ႇလိူၵ်ႈတင်ႈ ဢမ်ႇၼၼ် ႁႂ်ႈၽႄမႅင်ႇၸႄႈဝဵင်းသေ ၶဝ်ႈပၢင်လိူၵ်ႈတင်ႈ။ ပေႃးပဵၼ်ႁူမ်ႈႁွမ်းပဵၼ်ပႃႇတီႇဢၼ်လဵဝ်ၵႂႃႇၸိုင် ႁႂ်ႈဢဝ်ၸိုဝ်ႈသဵင်ပႃႇတီႇတႆးဢၼ်လဵဝ်သေ ၶဝ်ႈပၢင်လိူၵ်ႈတင်ႈ ၸဵမ်ၸိူဝ်းၼႆႉ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈပႃႇတီႇသိူဝ်ၽိူၵ်ႇ SNDP ယိုၼ်ႈလိၵ်ႈၵႂႃႇတီႈ ႁူဝ်ပဝ်ႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸွမ်သိုၵ်းလူင်ယွတ်ႈသိုၵ်းဝႆႉၼႆၶႃႈဢေႃႈ။ တီႈပၢင်ၵုမ်ၶေႃႇမတီႇႁူမ်ႈဢုပ်ႇဢူဝ်းလွင်ႈငမ်းယဵၼ်မိူင်းႁူမ်ႈတုမ် UPDJC ၼၼ်ႉ ဢုပ်ႇဢူဝ်းလွင်ႈတႃႇၸတ်းႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈတႆးလႄႈ ရၶႅင်ႇပႃး ၵူၺ်းၵႃႈဢမ်ႇတူၵ်းလူင်းၵၼ်လႆႈၼႆၶႃႈဢေႃႈ။ ၽၢႆႇလူင်ပွင်ၸိုင်ႈလႄႈ တပ်ႉသိုၵ်းတႄႉ ၶဝ်ဝႃႈ ႁႂ်ႈသူၸဝ်ႈၵႂႃႇႁဵတ်းတၢင်းတီႈမိူင်းပၼ်ႇ ၼႆ ၶဝ်ဝႃႈၼၼ်။ ႁဝ်းၶႃႈဝႃႈ ၵေႃႈမၼ်းမႅၼ်ႈ ႁဝ်းၶႃႈတေႁဵတ်းတီႈတူၼ်ႈတီး ဢၼ်ၼႆႉမၼ်းမႃးၶၢမ်ႈၵၼ်တီႈမၼ်း ၵွပ်ႈဝႃႈတီႈမၼ်းၼႆႉ မၼ်းႁဝ်းၶႃႈဢုပ်ႇၵၼ်လႆႈလႄႈ မိူဝ်ႈဢၼ်ပူၼ်ႉမႃး ႁဝ်းၶႃႈၵေႃႈဢမ်ႇလႆႈႁဵတ်း။ ၵမ်းၼႆႉၵေႃႈ လွင်ႈလွင်ႈၼႆႉၵေႃႈ ဢဝ်ၶိုၼ်းဢဝ်မႃးၼိူဝ်ၽိူၼ် ႁဝ်းၶႃႈမႃးဢုပ်ႇၵၼ်ထႅင်ႈ။ ၵမ်းၼႆႉၵေႃႈ ပႆႇတူၵ်းလူင်းၵၼ်လႆႈ။ ဢၼ်ၼႆႉၵေႃႈ ပႆႇၸၢင်ႈၵႄႈၶႃႈ ပႆႇၸၢင်ႈတူၵ်းလူင်းၵၼ်လႄႈ ပေႃးၼၼ်ၵေႃႈ လွင်ႈၼႆႉၵေႃႈ ဝႆႉဢုပ်ႇၵၼ်တၢင်းၼႃႈထႅင်ႈၵမ်းလႄႈ မၼ်းတိုၵ်ႉၶိုၼ်းပဵၼ်လၢႆးၵဝ်ႇ ၶိုၼ်းပၼ်ႇၵၢပ်ႈပၼ်ႇမႃး ယၢင်ႇၼႆၵေႃႈ ပၢင်ၵုမ်ၼႆႉ ၸတ်းႁဵတ်းဝၼ်းထီႉ 30 လႄႈ 31 လိူၼ်ဢွၵ်ႇထူဝ်ႇပႃႇ တီႈၼေႇပျီႇတေႃႇ။ ဢုပ်ႇဢူဝ်းလွင်ႈၶေႃႈလႆႈၸႂ်မိူင်းႁူမ်ႈတုမ် 37 ၶေႃႈ မိူဝ်ႈပူၼ်ႉမႃး ပၢင်ၵုမ်လူင်ပၢင်လူင် ပီ 621 ပွၵ်ႈၵမ်းသွင် တႃႇႁႂ်ႈသၽႃးမၵ်းမၼ်ႈပၼ် တႃႇၸတ်းႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈၸၢဝ်းၶိူဝ်း တႃႇတေၸတ်းႁဵတ်းပၢင်ၵုမ်လူင်ပၢင်လူင် ပီ 621 ပွၵ်ႈၵမ်းသၢမ် ၸိူဝ်းၼႆႉ။ ပၢင်ၵုမ်လူင်ပၢင်လူင် ပီ 621 ပွၵ်ႈၵမ်းသၢမ်တႄႉ ပိူင်လူင်တေဢုပ်ႇဢူဝ်းၵၢၼ်မိူင်း။ ပၢင်ၵုမ်လူင်ပၢင်လူင် ပီ 621 ပွၵ်ႈၵမ်းသၢမ်ၼႆႉ လူင်ပွင်ၸိုင်ႈတေဢၢၼ်းၸတ်းႁဵတ်းၼႂ်းလိူၼ်တီႇသႅမ်ႇပႃႇ။ ၵူၺ်းၵႃႈ ၽၢႆႇၸၢဝ်းၶိူဝ်းၶဝ်တႄႉ ယွၼ်ႉဝႃႈ ပႆႇလႆႈႁဵတ်းပၢင်ၵုမ်ၵၢၼ်မိူင်းၸၼ်ႉၸိူဝ်ႉၸၢတ်ႈၼႆလႄႈ မႆႈၸႂ်ၵူဝ်ဢမ်ႇတူဝ်ႈတၼ်းၼႆၶႃႈဢေႃႈ။ တင်းပီႈၼွင်ႉရၶႅင်ႇ ၶဝ်ၵေႃႈ ပွင်ႇဝႃႈ ပႆႇၸၢင်ႈႁဵတ်းၼႆ တေႃႈလဵဝ် ၶၼ်ႈတေႃႈလဵဝ် ၵွပ်ႈပိူဝ်ႈႁူႉၼႃႇၼေႃႈ ငဝ်းလၢႆးတၢင်းပုၼ်ႉ ၵူႈလွင်ႈလွင်ႈ ပေႃးဢဝ်တၢင်းလူင်ပွင်ၸိုင်ႈဝႃႈ တေႃႈလဵဝ် တၢင်းပုၼ်ႉတႄႉ တႃႇတေႁဵတ်းၼႆႉ မၼ်းယၢပ်ႇ ငဝ်းလၢႆးမၼ်းပႆႇပၼ် ၶဝ်ၵေႃႈဝႃႈပွၵ်ႈၼၼ်ႉၵူၺ်း ၶဝ်ၵေႃႈဢမ်ႇလၢတ်ႈၵႂၢင်ႈၵႂၢင်ႈ လႄႈတႃႇ ပီႈၼွင်ႉရၶႅင်ႇၵေႃႈ ပၢတ်ႈၼႆႉၵေႃႈ ယင်းတေယၢပ်ႇ ပေႃးမႃးတူၺ်းငဝ်းလၢႆးၸိူင်ႉၼႆ သင်ၸိူဝ်ႉဝႃႈ တႆးႁဝ်းၶႃႈဢမ်ႇလႆႈႁဵတ်းၶႃႈၼႃႇ ပေႃးၶႃႈဢမ်ႇလႆႈႁဵတ်းၼႆ ပေႃးပိူင် NCA ဝႃႈၸိုင် တႃႇတေဢဝ်ၵႂႃႇဢုပ်ႇတီႈပၢင်ၵုမ်လူင်တၢင်းၼိူဝ်ၼႃႇ ၵေႃႈဝႃႈပၢင်ၵုမ်လူင်ႁူဝ်ပၢၵ်ႇပီ 21 ပၢင်လူင်ၼၼ်ႉၶႃႈၼေႃႈ။ ၵမ်းထီႉသၢမ်ၼၼ်ႉ မၼ်းဢမ်ႇတေလႆႈဢဝ်ၵၢင်ၸႂ်ၸိူင်ႉၼၼ်ၼႃႇ ဢဝ်ၽိူၼ်လိၵ်ႈဢွၵ်ႇမႃးၼႂ်းပၢင်ၵုမ်ၸၢဝ်းၶိူဝ်းၽႂ်မၼ်း တေဢဝ်ၵႂႃႇၶႃႈလူး။ ပေႃးၸိူင်ႉၼၼ် မၼ်းၸင်ႇလႆႈပဵၼ် ဢၼ်ၼႆႉပဵၼ်သဵင်တႆးႁဝ်းၶႃႈတင်းမူတ်းဢႃႈ ႁဝ်းၶႃႈၶႂ်ႈႁဵတ်းၸိူင်ႉၼႆ ၸင်ႇလႆႈဢဝ်ၵႂႃႇဢုပ်ႇၵၼ်ၼၼ်ႉၼႃႇ။ ပေႃးႁဝ်းၶႃႈဢမ်ႇလႆႈႁဵတ်းဢၼ်ၼႆႉၼႆ သဵင်တႆး ပီႈၼွင်ႉတႆးႁဝ်းၶႃႈတေဢမ်ႇမီးၶႃႈလူး။ ပေႃးဝႃႈ သဵင်ပီႈၼွင်ႉတႆးႁဝ်းၶႃႈတင်းမူတ်း ၵၢင်ၸႂ်ႁဝ်းၶႃႈဢမ်ႇမီး လႄႈ ဢၼ်ႁဝ်းၶႃႈ ၵႃႈပုၼ်ႉၼႆႉ မၼ်းတေပဵၼ်သဵင် RCSS ဢၼ်လဵဝ်ၵူၺ်းၶႃႈ။ ပေႃးၸိူင်ႉၼၼ် ႁဝ်းၶႃႈၵေႃႈ မၼ်းတေယၢပ်ႇၼၼ်ႉၶႃႈၼေႃႈ။ ဢဝ်ငဝ်းလၢႆးပဵၼ်ၸိူင်ႉၼၼ်။ တႃႇႁႂ်ႈၾိင်ႈထုင်းႁိတ်ႈႁွႆးႁဝ်းၶႃႈ တေသိုပ်ႇယိုၼ်းယၢဝ်းၵႂႃႇမိူဝ်းၼႃႈၼႆသေ ၶိူင်ႈၵမ်ႉၵႅမ် တႃႇလွင်ႈႁႆႇတိုင်ႈ လွင်ႈၵႃႈ လွင်ႈဝႅၼ်ၵေႃႈ ၼႄဝႃႈႁဝ်းၶႃႈမီးၾိင်ႈထုင်းႁိတ်ႈႁွႆးမႃးၸဵမ်ၵွၼ်ႇ။ ယွၼ်ႉၼၼ် တႃႇႁႂ်ႈၾိင်ႈထုင်းႁိတ်ႈႁွႆးႁဝ်း တေဢမ်ႇႁၢႆလၢႆၼႆသေ မီးပီႈၼွင်ႉတႆးၵမ်ႈၽွင်ႈ ၸႂ်ႉမေႃတိၼ်မေႃမိုဝ်း လႆႈႁဵတ်းၵွင်မွင်းၼူၵ်ႉတူဝ်းမႃးပိုၼ်ၽႄႈ တႃႇႁႃလဵင်ႉၼႃႈႁိူၼ်း ၼႆႉၵေႃႈ တေမီးယူႇတီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ဢေႃႈၶႃႈ လႆႈဝႃႈ ၵွင်မွင်းၼႆႉလႄႈ ယူႇတီႈဝႃႈမၼ်း လုၵ်ႈလႄႈလုၵ်ႈၵေႃႈ သဵင်မၼ်းတေဢမ်ႇမိူၼ်ၵၼ်ၶႃႈၼၼ်ႉၵႂႃႇ ဢိင်ၵဝ်ႇၶႃႈ။ မၢင်ဢၼ်သဵင်တေၶႅမ်ႉ မၢင်ဢၼ်သဵင်တေဢမ်ႇပေႃးၶႃႈႁိုဝ်ၼႃႇ။ ပေႃးဝႃႈမၼ်းမီးၼမ်တီႈၼႆႈၼႆၵေႃႈ ဢၼ်လီမၼ်းၵေႃႈတေၼမ်ဢေႃႈ ဢၼ်လီမၼ်းၵေႃႈတေမီးၽွင်ႈၶႃႈ။ ၵွပ်ႈၼၼ် မဵဝ်းၸိူင်ႉႁိုဝ်ၼႆ မဵဝ်းၼႆႉလႄႈ မၼ်းဢမ်ႇၸႂ်ႈဝႃႈမီးပိူင်တၢႆၵူႈဢၼ်ၵူႈလွင်ႈၼၼ်ႉၶႃႈၼႃႇ။ ႁၢၼ်ႉၶၢႆၵွင်မွင်းၼူၵ်ႉတူဝ်းၼႆႉ ဢမ်ႇၸႂ်ႈဝႃႈပဵၼ်ႁၢၼ်ႉယႂ်ႇလူင် ၵူၺ်းပဵၼ်တီႈပီႈၼွင်ႉတႆးႁဝ်းၵမ်ႈၼမ်ႁူႉၸၵ်းလႄႈ ပဵၼ်ႁၢၼ်ႉၶၢႆၼႂ်းႁိူၼ်းလုင်းၸၢႆး ဢၼ်ယူႇပွၵ်ႉ 12 ၵွင်းသႃႇ တီႈဝဵင်းလၢႆႈသဵဝ်ႈၼႆၶႃႈဢေႃႈ။ တေႁဵတ်းမႃးတႄႉ ပီမၼ်းၼႆႉ ဢမ်ႇၶႂ်ႈတွၵ်ႇၶႃႈ မီး 23 ပီ ၸိူင်ႉၼၼ်ၼႃႇ။ မီး 23 ပီ တေႁဵတ်းမႃး ႁဵတ်းဢၼ်တၢင်းသုတ်းၼႆႉ ႁဝ်းဝႃႈၼူၵ်ႉတူဝ်းၼႆႉ ၵွင်မွင်းဢၼ်တၢင်းသုတ်းတႄႉ သိုဝ်ႉတီႈပီႈၼွင်ႉမႃး ဝၢႆးမႃး ၸင်ႇၵွႆႈၶိုၼ်းမႃးႁဵတ်းဢဝ်ၼႆႉ သင်ႇပီႈၼွင်ႉမႃးၸၢမ်းၼႆႉ ၶိုၼ်းမႃးႁဵတ်းဢၼ်ၶျေႃးၵၼ် ၵွင်ၵေႃႈႁဵတ်းၼႆၵၼ် ၵွင်ၼိုင်ႈလုၵ်ႈလႆႈတႄႉ ၶႂ်ႈဝႃႈ 6-7 ဝၼ်းၼႆႉၼေႃႈ။ တႃႇၵွင်ယၢဝ်း ၵွင်ယၢဝ်း ၼႆႉ ၵွင်ပွတ်းတႄႉဝႃႈ 2 ဝၼ်းၼႆႉၼေႃႈ 2 ဝၼ်း။ မိူဝ်ႈဢွၼ်တၢင်းတႄႉ ပီႈၼွင်ႉတႆးႁဝ်း တေသင်ႇတီႈမေႃၸဵၼ်ႈၵွင်ၵမ်းသိုဝ်ႈ ၼႆႉလႆႈၸႂ်ႉၶၢဝ်းယၢမ်းလႄႈ မၢင်ပွၵ်ႈၵေႃႈ သဵင်မၼ်းဢမ်ႇထုၵ်ႇမႅၼ်ႈၸႂ်သေတႃႉၵေႃႈ လႆႈသိုဝ်ႉဢဝ်။ မၼ်းတေဝႃႈလီၸိူင်ႉႁိုဝ်ၼႆ မိူၼ်ၸိူင်ႉၶဝ်ၵေႃႈ မၼ်းတေငၢႆႈဝႃႈ လွင်ႈဝႃႈ ၵွင်မွင်းၼႆႉ ၵူႈပွၵ်ႈလႄႈ ႁဝ်းဝႃႈတေလူဝ်ႇသိုဝ်ႉၼႆ ၼႂ်းဝဵင်းၼႆႉ မၼ်းတေမီးတီႈပိူၼ်ႈၶၢႆၸိူင်ႉၼႆၶႃႈၼႃႇၼေႃႈ။ ႁဝ်းႁမ်ႉတေလႆႈၵႂႃႇႁႃတီႈဝၢၼ်ႈ တီႈဢၼ်ၵႆမၼ်း ယဝ်ႉၵေႃႈ ႁမ်ႉတႃႇတေလိူၵ်ႈၵေႃႈ မၼ်းတေဢမ်ႇပေႃးၼမ်ၶႃႈၼေႃႈ။ ဝႃႈမၼ်းၸိူင်ႉတီႈၼႆႈၼႆႉ မၼ်းၵေႃႈတေမီးၶိူင်ႈၵွင်ၼမ်ဝႆႉၼႆ ႁဝ်းၶႂ်ႈလႆႈၸိူင်ႉႁိုဝ် သဵင်ၸိူင်ႉႁိုဝ်ၼႆၵေႃႈ ႁဝ်းထၢင်ႇႁၢင်ႈလိူၵ်ႈႁႄ မၼ်းငၢႆႈဝႃႈ လွင်ႈၵႂႃႇလွင်ႈမႃးၵေႃႈ ႁဝ်းငၢႆႈလူမ်ၼႃႇၶႃႈ။ ယၢမ်းလဵဝ်တႄႉ လုင်းၸၢႆးၶဝ် ႁႃတၢင်းမၼ်းတႃႇငၢႆႈသေ ႁႂ်ႈၸဵဝ်းလႆႈၵွင်ၶႅမ်ႉသဵင်လီ။ တႃႇတေလႆႈၵွင်ၶႅမ်ႉသဵင်ဝၢၼ် တႃႇၵူၼ်းမႃးသိုဝ်ႉၵေႃႈ ဢမ်ႇၸႂ်ႈငၢႆႈ။ ၶၵ်ႉၵၢၼ်လၢႆးႁဵတ်းမၼ်း တေမီးလၢႆတွၼ်ႈ။ ဢဝ်ၵွင်တႄႉ ၵမ်းမၼ်းၼမ်လဵၼ်ႈ မႆႉသေႃးၶႃႈ၊ မႆႉသေႃး မႆႉသေႃး။ ဢေႃႈၶႃႈ။ ၵွင်တႄႉ ၸႂ်ႉပီႈၼွင်ႉမႃးသူင်ႇဢၼ်ၵျၢမ်းမၼ်းၼေႃႈ၊ ႁဝ်းဝႃႈဢၼ်ၵျၢမ်း ဢၼ်ၵျၢမ်းၼၼ်ႉၼႃႇ ၶိုၼ်ႈမႃးၶျေႃးဢဝ်ၵၼ်ၼႆႉ၊ မႃးၶျေႃးၼႆႉ ႁွင်ႉလုၵ်ႈၼွင်ႉတပႄး ၶိုၼ်ႈမႃးၸွႆႈၼၼ်ႉၼႃႇ။ ပေႃးလုင်းၵေႃႉလဵဝ်ၼႆႉ မၼ်းပဵၼ်လႆႈ ဢၼ်တၢင်းလႆႈလုင်းၵေႃႉလဵဝ်ဢႃႈ၊ မိူဝ်ႈလဵဝ်လႆႈမႃးၸွႆႈ ပေႃးၶျေႃးယဝ်ႉၼႆ မႃးတၢင်ႇသီတၢင်ႇသင်မၼ်းၵွၼ်ႇၼႆၵေႃႈ မႃးတၢင်ႇၼမ်ႉယႃႈမၼ်းၼၼ်ႉၼႃႇ။ ပေႃးတၢင်ႇၼမ်ႉယႃႈမၼ်းၵေႃႈ မႃးသိုဝ်ႉၼင်ဝူဝ်း၊ သိုဝ်ႉၼင်ဝူဝ်းမႃး ဢၼ်လိပ်း ဢၼ်လိပ်းၼႆႉ မႃးယင် မႃးယင် မႃးၶဵင်ႈဢဝ် မႃးၶဵင်ႈဢဝ် မႃးၵႅတ်းၵႅတ်းၼႆႉ ၶိုၼ်းမႃးသၵ်ႉဢဝ် သၵ်ႉႁႂ်ႈတင်းၸိၵ်းမၢၵ်ႇၵဵင်ၼႆႉ ယွတ်ႈမၢၵ်ႇၵဵင်ၼၼ်ႉၵေႃႈ ဝႃႈၸိၵ်းၼၼ်ႉၵေႃႈ တင်းယွတ်ႈမၢၵ်ႇၵဵင်ၼႆႉ မႃးသၵ်ႉလေႃးၵၼ် ႁႂ်ႈဢူၼ်ႈၼႃႇ။ ပေႃးဢူၼ်ႈဢႃႈၼႆ ၸင်ႇၵွႆႈၶိုၼ်းမႃးၵႅတ်း ၵႅတ်းပၼ်ႇမူၼ်းၼႃႇ မႃးၽွၵ်ႈႁူးႁိင်ၼႆႉၼႃႇ ၽွၵ်ႈႁူးႁိင်မၼ်းၼႃႇ ၸင်ႇၵွႆႈၶိုၼ်းမႃးသူၼ်ႁူးႁိင်ဢႃႈ ၸင်ႇၵွႆႈၶိုၼ်းမႃးၶဝ်ႈၼႃႈမၼ်းၼႆႉၼႃႇ။ ႁဵတ်းၸၢမ်းမႆႉ လူဝ်ႇမႃးၶုတ်းၼႆႉ လူဝ်ႇလႆႈမႃးမေးၼႆႉ လူဝ်ႇလႆႈမႃးၶဝ်ႈၼႃႈမၼ်းၼႆႉ ၸိူင်ႉၼႆ လူဝ်ႇမႃးသႂ်ႇသၢႆယႃႈႁူးႁိင်ၸိူင်ႉၼႆ ယဝ်ႉၵၼ်ၼႆမူတ်းတီႈၼႆႈဢေႃႈ။ မႃးႁဵတ်းဢၶျေႃးၵၼ်ၼႆႉၼႆႉ ပေႃးတေဢဝ်ပွတ်းမႃးတႄႉ မၼ်းၸၢင်ႈဢဝ်မႃးၵၼ်ၼႆၼေႃႈ မၼ်းလီၼၵ်းၵေႃႈၼၵ်း ၶွပ်ႈၸိူင်ႉၼၼ်ၼေႃႈ။ ၸၢႆးၼေႃႇၶမ်း လၢတ်ႈၼႄႁဝ်းၶႃႈ ၵေႃလိၵ်ႈလၢႆးလႄႈၾိင်ႈငႄႈတႆး လၢႆၸႄႈဝဵင်း ဢွၼ်မႃးသိုဝ်ႉၵွင်မွင်း တႃႇႁႂ်ႈၵူၼ်းၼုမ်ႇလႄႈလုၵ်ႈဢွၼ်ႇၶဝ်ၽိုၵ်းႁႆႈ။ ၵူၺ်းၵႃႈ ၵမ်ႈၼမ်ၼႆႉ ဢမ်ႇပေႃးမီးၽႂ်သူၼ်ၸႂ် လွင်ႈသဵင်ၵွင်သဵင်မွင်းတႆးႁဝ်း တႄႉတႄႉဝႃႈဝႃႈယဝ်ႉ ယၢမ်းလဵဝ်။ မိူၼ်ၸိူင်ႉႁဝ်းမႃးတူၺ်းၼႆ လွၼ်ႉၸၢႆးဢွၼ်ႇၼႆႉ ပၢၵ်ႇၵေႃႉ 10 ၵေႃႉၼႆႉ တေဢမ်ႇပေႃးၶႂ်ႈမီးဢႃႈ ၵူၼ်းမေႃႁႆႈၵွင် ၶဝ်ႈၸႂ်ၼူၵ်ႉတူဝ်ၸႂ်ၼႆႉ မၼ်းဢိၵ်ႇဢႃႈတႄႉတႄႉၼႆဝႃႈ။ ၼင်ႇႁိုဝ်ဝႃႈ ထုင်ႉႁဝ်းတေဢမ်ႇႁၢႆၼႆ ဢွၼ်ၵၼ်ၶဝ်ႈၸႂ် ၶဝ်ႈၸႂ်ၶဝ်ႈၶေႃးႁႄ မႃးလဵပ်ႈႁဵၼ်းပၼ်ႁႄ ဢွၼ်ၵၼ်ၸွႆႈထႅမ်ၵၼ်ဢိတ်းၼႆၶႃႈဝႃႈ။ မၼ်းၵေႃႈပဵၼ်ပၢႆးၵၢၼ်ၾိင်ႈငႄႈႁဝ်း တႃႇမိူဝ်းၼႃႈၵႂႃႇၶႃႈဝႃႈ။ ၵွင်မွင်းႁဝ်းၵေႃႈ ယႃႇပေႁႂ်ႈႁၢႆၵႂႃႇမိူဝ်းၼႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႆႉယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။